ဢေႃႈၶႃႈ မႂ်ႇသုင်ၶႃႈ ပီႈၼွင်ႉတႆးၶႃႈ။ မိူဝ်ႈၼႆႉၵေႃႈ တေမႃးႁဵတ်းၼႄ ဢၼ်ထၢမ်မႃးၶႃႈၼႃႈ။ လၢတ်ႈဝႃႈ ပေႃးႁဝ်းၵိူဝ်းႁူဝ်မၼ်းၼႆ ႁႂ်ႈမၼ်းၶိုၼ်ႈသၶူပ်ႇလၢႆးလဵဝ်ဢၼ်ၼၼ်ႉၼႃႈ။ တေမႃးႁဵတ်းၼႄၼႃႈ မၼ်းပိုတ်ႇတီႈလႂ်ၼႆ။ ဢူဝ်ႇၶေႇ ပေႃးၶဝ်ႈမႃးတီႈၼႆႈၼႃႈ ၶဝ်ႈမႃးတီႈၼႃႈၼႆႉယဝ်ႉၼႆ လူင်းမႃးတႂ်ႈၼႆႉဢိတ်းၼႃႈ လူင်းမႃးတၢင်းတႂ်ႈၼႆႉဢိတ်းၼိုင်ႈၼႃႈ ယူႇတီႈၼႆႈၼႃႈ။ ၼႃႈ လူင်းမႃးပိုတ်ႇတူဝ်ၼႆႉၼႃႈ ဢႅဝ်လႅဝ်လဵင်ႉ ဢၼ်ၼၼ်ႉ မၼ်းၸင်ႇဝႃႈ ၵိူဝ်းယဝ်ႉ ႁႂ်ႈမၼ်းၶိုၼ်ႈသၶူပ်ႇၼႃႈ။ ဢၼ်ၼႆႉၼႃႈ ႁဝ်းမႃးပိုတ်ႇတီႈၼႆႈ ပိုပ်ႉ မႃးပိုတ်ႇတူဝ်ၼႆႉၼႃႈ ၼႆႉ ႁဝ်းၸၢမ်းတူၺ်းၵၼ် ဢၼ်ၼႆႉ ဢၼ်ၼႆႉ ဢူဝ်ႇၶေႇၼႃႈ ၼႆႉၼႃႈ မိုဝ်းၽၢႆႇၶႂႃၼႆႉၶႃႈ လႆႈယိပ်းမဝ်းၼႃႈ။ ဢၼ်ၼႆႉ ၵိူဝ်းႁူဝ်လၢႆၵၼ်ၼႃႈ ၵိူဝ်းႁူဝ်လၢႆ ပေႃးၵိူဝ်းၵေႃႈ မၼ်းတေၶိုၼ်ႈသၶူပ်ႇပၼ်ပႃးၼႃႈ ဢၼ်ၼႃႈ။ ဢူဝ်ႇၶေႇၼႃႈ ဢူဝ်ႇၶေႇ ယႃႇလိုမ်းလႅၵ်ႈလၢႆႉသျႄး။ ၵမ်းၼႆႉ ဢၼ်ထၢမ်ဝႃႈ ဢၼ်ႁႂ်ႈတူဝ်ၵူၼ်းမၼ်းလဵၵ်ႉၼၼ်ႉၼႃႈ မၼ်းၸင်ႇဝႃႈ ႁႂ်ႈႁၼ်ပႃးၵူၼ်းမၼ်းၼႆၼႃႈ။ ဢၼ်ၼႆႉၼႃႈ ဢိတ်းၼႆႉၼႃႈ ႁႂ်ႈႁၼ်ပႃးတူဝ်ၵူၼ်း ႁႂ်ႈႁၼ်ပႃးတူဝ် ႁႂ်ႈႁၼ်တူဝ်လဵၵ်ႉၼႆၵႂႃႇ။ ၵမ်ႈၽွင်ႈ မၼ်းတေႁၼ်ၶိုင်ႈတူဝ်ဝႆႉၼၼ်ႉၼႃႈ။ ႁႂ်ႈႁၼ်ၸိူင်ႉၼႆႁႃႉ ၶဝ်ႈမႃးတီႈၼႆႈၼႃႈ။ လႄႈၵေႃႈ ၸၼ်ၶိုၼ်ႈႁႃႉ မႃးတီႈၼႆႈ မႃးတီႈၼႆႈ ၶဝ်ႈမႃးၽၢၼ်ႇၼႆႉ ၼႆႉၼႃႈ။ သွင်ဢၼ်ၼၼ်ႉၼႆႉ မၼ်းတေပဵၼ်တူဝ်လႂ်တႄႉ ဢမ်ႇႁူႉ တႄႇဝႃႈ ဢဝ်ၶိုၼ်ႈႁႂ်ႈသုတ်းသုတ်းၼႃႈ။ ပေႃးဝႃႈၶႃႈဢဝ်ၸၼ်လူင်း ၸၼ်လူင်းပႅတ်ႈမူတ်းၼႃႈ ပေႃးမိူဝ်ႈတႄႇမၼ်းတႄႉ မၼ်းတေယူႇမွၵ်ႈ 90 ၼၼ်ႉၵူၺ်းၼႃႈ။ ၶွင် ပေႃးပဵၼ် 90 ၼႆႉ ၸၼ်ၶိုၼ်ႈႁႂ်ႈသုတ်းၼႃႈ။ ၵႂႃႇႁဵတ်းၼႆၼႃႈ မၼ်း ဢၼ်ၼႆႉ မၼ်းတေႁၼ်ထိုင်ၵူၼ်းၵႃႈၼႆႉၼႃႈ မၼ်းတေဢမ်ႇႁၼ်တွင်ႉၼွင်ႉမၼ်းၼႃႈ။ ၵမ်းၼႆႉ ၶႃႈတေၶိုၼ်းၸၼ် ႁႂ်ႈၶိုၼ်ႈမူတ်းၼႃႈ။ မႃးတီႈၼႆႈ ယဝ်ႉၵေႃႈ ၸၼ်ၶိုၼ်ႈမူတ်းမူတ်းဢၼ်ၼႆႉ မၼ်းတေပဵၼ် သွင်ဢၼ်လႂ်တႄႉ ဢမ်ႇႁူႉ တႄႇဝႃႈ မၼ်းပဵၼ်ဢၼ်လဵဝ်ၵၼ်ၼႆႉ ဢၼ်ႁၼ်ၸမ်လႄႈ ဢၼ်ႁၼ်ၵႆၼၼ်ႉၵႂႃႇ။ ဢူဝ်ႇၶေႇ ႁၼ်ၼႆၵမ်းၼႆႉ မၼ်းတေတူဝ်လဵၵ်ႉမႃးဢိတ်းၼႃႈ မၼ်းတေႁၼ်ပႃးတၢင်းတႂ်ႈဢိတ်းၼႃႈ မႃးၵူမ်ႈၼႆၵေႃႈ ဢၼ်ၼၼ်ႉ ၵူမ်ႈဢိတ်းၵေႃႈ ႁၼ်ပႃးတိၼ်ၼႃႈ။ ဢူဝ်ႇၶေႇၶႃႈၼႃႈ ပီႈၼွင်ႉတႆးၶႃႈၼႃႈ။ ယႃႇလိုမ်း ၼဵၵ်းလၢႆႉ ၼဵၵ်းသျႄးပၼ်ၶႃႈၼႃႈ။ ၼိုင်ႈၵေႃႉၼိုင်ႈသျႄးၶႃႈ။ ယဝ်ႉၵေႃႈ ယႃႇလိုမ်းၶဝ်ႈပၼ်ၼႆႉ ပၼ်ႁႅင်းၼႂ်းယူႇထုပ်ႉၶႃႈ။ ယႃႇလိုမ်းၼဵၵ်းတိတ်းတၢမ်း ၼဵၵ်းၾေႃးလူဝ်းမၼ်းဝႆႉဢိတ်းၼိုင်ႈၶႃႈၼႃႈ။ ၼႂ်းၾဵတ်ႉသ်ပုၵ်ႉ မိူဝ်ႈလဵဝ် မၼ်းပၼ်ငိုၼ်းၶႃႈဝႆႉ ၶႃႈႁႅင်း မၼ်းယၢမ်းမၼ်းႁူႉၶႃႈၼႃႈ။